ค่ะ สวัสดีครับ วันนี้มาเจอกันอีกแล้วนะครับ วันนี้มากินยำตีนไก่ครับพี่น้อง คราวก่อนก็เคยกินไปแล้ว แต่ว่าคือยังไม่ค่อยอร่อย แต่รอบนี้ทำอร่อยครับ မႂ်ႇသုင်ၶႃႈ ပီႈၼွင်ႉ။ မိူဝ်ႈၼႆႉ မႃးၵိၼ်ယမ်းတိၼ်ၵႆႇထႅင်ႈၶႃႈ ပီႈၼွင်ႉၼေႃႈ။ မိူဝ်ႈဝၼ်းပူၼ်ႉၵေႃႈ ယၢမ်ႈၵိၼ်ၵႂႃႇဢဝ်ၵမ်းၶႃႈ။ ၵူၺ်းမၼ်းမိူၼ် တၢင်းတိုၵ်ႉၸႂ်ထိုင် တၢင်းတိုၵ်ႉၶႂ်ႈၵိၼ်ၶႃႈၼေႃႈ။ ၵေႃႈလႆႈမႃးႁဵတ်းၵိၼ်ၸွမ်းၵၼ်ထႅင်ႈၶႃႈ ပီႈၼွင်ႉၼႆႉၶႃႈ။ ယမ်းတိၼ်ၵႆႇၶႃႈၼေႃႈ။ မႃး မႃးၶႃႈ ပီႈၼွင်ႉ။ လႄႈၵေႃႈ တေမီးၼေႃႇၶႃႈၼေႃႈ၊ ၼေႃႇၶူဝ်ႈ ၽတ်းၼေႃႇၶႃႈ ပီႈၼွင်ႉ။ မႃး မႃး မႃးၶႃႈ ပီႈၼွင်ႉ မႃး။ ยำตีนไก่แซ่บๆ ครับ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႃး ၵိၼ်ၶဝ်ႈၸွမ်းၵၼ်ၶႃႈၼေႃႈ။ ယမ်းတိၼ်ၵႆႇၶႃႈ ပီႈၼွင်ႉ။ မၢၵ်ႇၽိတ်ႉ ၽိတ်ႉ ၽိတ်ႉ လႅင်လႅင်ၼႆႉ ၼႆႉၶႃႈ။ မႃး မႃး ၵူႈၵေႃႉ။ မိူဝ်ႈၼႆႉၵေႃႈ မၼ်းၶမ်ႈယဝ်ႉလႄႈ ဢမ်ႇတၼ်းလႆႈႁဵတ်း မႃးႁႂ်ႈပီႈၼွင်ႉႁဝ်းၶဝ်လႆႈတူၺ်းၶႃႈၼေႃႈ မိူဝ်ႈႁဵတ်း။ ယမ်းတိၼ်ၵႆႇၶႃႈ ပီႈၼွင်ႉ။ ယမ်းတိၼ်ၵႆႇၶႃႈ ပီႈၼွင်ႉ မႃး။ วันนี้ไม่ได้ทำให้พี่น้องดูนะครับ เพราะว่าคิดว่าพี่น้องเขาคงทำเป็นกันอยู่นะครับ ถ้าใครอยากกินก็ลองซื้อมาทำกินดูนะครับ มันก็อร่อยอยู่ครับพี่น้อง ยำตีนไก่ครับ ทำง่ายๆ ด้วย มันเคี้ยวมันดีครับ မူၼ်ႈၶဵဝ်ႈလီၼႃႇၶႃႈ ပီႈၼွင်ႉ။ ပေႃးႁဝ်းၶဵဝ်ႈသဵင်ၼႆႉ မႃး ၵုပ်ႉ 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 ႁႂ်ႈၼႆၶႃႈၼေႃႈ။ မၼ်းမိူၼ်ၸိူင်ႉ တေပဵၼ်လုပ်ႇၼုမ်ႇၸိူင်ႉၼႆၶႃႈၼေႃႈ။ ပေႃးၶဵဝ်ႈၼႆ သဵင် ၵုပ်ႉ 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 ၵုပ်ႉၶႃႈ။ ၼႆႉၶႃႈ ပီႈၼွင်ႉ။ မၢင်ဢၼ်ၵေႃႈ တေမီးပႃးလုၵ်ႈၵိင်ႇဢိတ်းၼေႃႈ။ ၵဵဝ်ႇၼေႃႈၶႃႈ။ မႃးၶႃႈ မႃးၶႃႈ ၵိၼ်ၶဝ်ႈၸွမ်းၵၼ်ၶႃႈ။ ယမ်းတိၼ်ၵႆႇၶႃႈ ပီႈၼွင်ႉ။ ၽိတ်ႉၶႂ်ႈၽဵတ်းႁႅင်းၵႂႃႇဢိတ်းၶႃႈ။ ใส่พริกเยอะไปหน่อยครับ မၼ်းလီၵႆႉၵဵဝ်ႇၼႃႇၶႃႈ ပီႈၼွင်ႉၼႃႇ။ မၼ်းသဵင်မၼ်းမွၵ်ႈ ၵရုပ်ႉ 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 ၵရုပ်ႉၼႃႇ။ ၵဵဝ်ႇၵေႃႈ ဢမ်ႇၵဵဝ်ႇယၢပ်ႇၶႃႈၼေႃႈ။ ၽဵတ်ႉၼႃႇၶႃႈ ပီႈၼွင်ႉ။ ဢူဝ်ႇၶေႇ တေယွၼ်း ပုၼ်ႈတႃႇၶလိပ်ႉၼႆႉၵေႃႈ တေယွၼ်းပေႃးမွၵ်ႈၼႆႉၵွၼ်ႇၶႃႈ ပီႈၼွင်ႉၼေႃႈ။ ၸွင်ႇၵႆႉမႃးၺႃးၵၼ်ထႅင်ႈ ၶလိပ်ႉမႂ်ႇၶလိပ်ႉၼႃႈၶႃႈၼေႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈၼေႃႈ။ ၸွင်ႇၵႆႉၺႃးၵၼ်ထႅင်ႈၶလိပ်ႉမႂ်ႇၶႃႈ။ สำหรับคลิปนี้ก็จะประมาณนี้ก่อนนะครับพี่น้อง เดี๋ยวเจอกันใหม่คลิปหน้าครับผม ขอกำลังใจคนละหนึ่งไลค์หนึ่งแชร์นะครับ บ๊ายบาย เดี๋ยวเจอกันใหม่คลิปหน้าครับ เดี๋ยวၵႆႉၺႃးၵၼ်ထႅင်ႈၶႃႈ บ๊ายบาย။